ဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼၢင်းၸမ်ႉဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶွင်ငဝ်းႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးထိုင်ဝၼ်းၽိတ်ႈၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းသဵင်ၵွင်မွင်းတႆးႁဝ်းၶႃႈ ၸွမ်းၵၼ် လွမ်မူၼ်ႈတူၼ်ႈၸႂ် ႁႂ်ႈလႆႈတူဝ်ႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းသေလႄႈ ပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၶႅၼ်းတေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈသိုပ်ႇထွမ်ႇယိၼ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼႂ်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းၵၼ်သေလႄႈ ၸွမ်းၼဵၵ်းတိတ်းတၢမ်း တၢင်းလႅင်းၾဵတ်ႉပုၵ်ႉ တႆးထႆး 1980 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈသေလႄႈ ႁူပ်ႉထူပ်းထိုၵ်ႇၺႃးၵၼ် ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် လႆႈထွမ်ႇယိၼ်းၼမ်ႉၵႂၢမ်း ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ထွမ်ႇ တႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင်လႅင်းလၢႆး ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၼႄ ဢမ်ႇၼၼ်ၵေႃႈ တေဢဝ်ၶိင်ႇၼႃႇလီႇ ၵွင်မွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင်လႅင်းလၢႆး ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ယူႇၵိုၵ်းၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ မႃးႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁၼ်လွင်ႈတၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ဢမ်ႇပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းၵွင်ႈလင်ဝိၼ်ဝၢႆႇၼႃႈမႃး သေၼႄႁၢင်ႈၽိင်ႈထုင်းတၢင်းႁၢင်ႈလီ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၶွင်ပေႃႈၶွင်မႄႈ ၶွင်ပူႇၶွင်ၼၢႆး ယိင်းလႄႈၸၢႆး ၸၢႆးလႄႈယိင်း ႁႂ်ႈမေႃဢုပ်ႇမေႃလၢတ်ႈ မေႃဢုပ်ႇမေႃဢူဝ်း မေႃၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝႆႉလီၸင်းလီၸၢၼ်း တေႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၶွင်ပေႃႈၶွင်မႄႈ ၶွင်ပူႇၶွင်ၼၢႆးႁဝ်း ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ၵူႈၸဝ်ႈၵူႈပႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈၼေႃႈ။ ၼမ်ၵႂၢမ်းတီႈလႆႈလေႃႇမုၼ်တူၼ်ႈၸႂ်ပၼ် ၸၢတ်ႈသႅင်တႆးႁဝ်းၶႃႈၵေႃႈ ၸၢတ်ႈသႅင်ယွတ်ႈလႅင်းမႂ်ႇ တၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ လႆႈၶိုင်ပွင်ဢွၵ်ႇမႃး လႆႈတီႉဢဝ်မႃးသေလႄႈ ပိုတ်ႇၽုၺ်ႇလေႃႇမုၼ်တူၼ်ႈၸႂ်ပၼ် ပီႈၼွင်ႉႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆယဝ်ႉၼႆၵေႃႈ ၶႅၼ်းတေႃႈ ႁဝ်းၶႃႈၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ်ၶႃႈ။ လုၵ်ႈလၢင်းလုၵ်ႈလၢၼ်ႁဝ်း ၵႂႃႇႁဵၼ်းလိၵ်ႈႁဵၼ်းလၢႆး ၶဝ်ၵေႃႈတေမေႃၵႂၢမ်းပိူၼ်ႈ ၸွမ်းႁူင်းလိၵ်ႈႁူင်းလၢႆး ၼႂ်းပၢင်ပွႆး ယူႇၼႂ်းၵႄႈၵၢင်ၵူၼ်းဢမျႃးတင်းၼမ် ၽႃႇသႃႇပိူၼ်ႈ ၵႂၢမ်းပိူၼ်ႈ ၶဝ်ၵေႃႈတေမေႃၵေႃႉလဵဝ်ၶႃႈ။ ၶဝ်ယူႇၸွမ်းပေႃႈၸွမ်းမႄႈ တီႈႁိူၼ်းတီႈယေး ႁဝ်းၵေႃႈဢုပ်ႇၵႂၢမ်းတႆးတေႃႇၶဝ် လၢတ်ႈၵႂၢမ်းတႆးတေႃႇၶဝ်တိၵ်းတိၵ်း။ ၶိူဝ်းတႆးႁဝ်း ၽႃႇသႃႇတႆးႁဝ်း တေဢမ်ႇႁူင်ႈတေဢမ်ႇႁၢႆ။ ပႅၵ်ႇသမ်ႉဝႃႈ တူၵ်းယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၶိူဝ်းၽႃႇသႃႇလႂ်သေတႃႉၼႆၵေႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေဢမ်ႇလႆႈထၢင်ႇလဵၵ်ႉထိူမ်လူင် လိုမ်းပႅတ်ႈၸိူဝ်ႉၶိူဝ်းတႆး ၸွႆႈၵၼ်ၶႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ လႆႈထွမ်ႇယိၼ်းၸၢတ်ႈသႅင်တႆးၸွမ်းၵၼ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉ တီႈ 5 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႉမွၵ်ႉ ဝၼ်းႁေႃႇၶဝ်ႈမုၼ်း ဝၼ်းၽိတ်ႈတႄႇငဝ်ႈၶဝ်ႈ ၼႂ်းပီသႃႇသၼႃႇ 2568 ဝႃႇမႃး။ ဝၼ်းမိူဝ်ႈၽုၵ်ႈၵေႃႈ တေႁူပ်ႉထူပ်းၺႃးလိူၼ်ၵမ်မႂ်ႇၶိုၼ်ႈ 8 ၶမ်ႈ တေပဵၼ်ဝၼ်းသိၼ်ဝၼ်းၽြႃး ဝၼ်းဢွၼ်တၢင်းသုတ်း ၼႂ်းဝၼ်းတႄႇငဝ်ႈၶဝ်ႈ ပီသႃႇသၼႃႇ 2568 ဝႃႇမႃး။ ယဝ်ႉၵေႃႈ လိူၼ်ၵမ် ပွင်ႇဝႃႈပဵၼ်လိူၼ်ၵူပ်ႉ ပဵၼ်လိူၼ်ၵျၢင်ႉလိူၼ်ၵမ်။ လိူၼ်ၵမ်ၼၼ်ႉ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃးဝၼ်းတၼင်းလႃႇ ဝၼ်းၸၼ်တီႈ 13 တေပဵၼ်လိူၼ်ၵမ်မႂ်ႇၶိုၼ်ႈ 15 ၶမ်ႈ တေပဵၼ်လိူၼ်ၵမ်မူၼ်း။ ၶိူဝ်းတႆးႁဝ်းၶႃႈၵေႃႈ တေပဵၼ်ဝၼ်းလူႇၶဝ်ႈမႂ်ႇၼမ်ႉမႂ်ႇ မွင်တီႈမွင်တၢင်းၵေႃႈ သြႃႇသမႃး သြႃႇတေႃႇၸဝ်ႈ ၽူႈဢၼ်ႁူဝ်ထူဝ်းတၢင်း ၽူႈယႂ်ႇၵူၼ်းလူင် ၽူႈတီႈမီးတၢင်းဢဵၼ်းဢၢၼ်း တႃႇတီႈတေၶဝ်ႈၵျၢင်ႉၶဝ်ႈၵမ် ၶဝ်ႈၵမ်ႇမထၢၼ်းၵၼ်ၼႄႇ ႁဵတ်းပွႆးပၢင်ဝၢတ်ႈၵၼ်ၼႄႇ ၵေႃႈလိူၼ်ၵမ်မူၼ်း တၼင်းလႃႇ ဝၼ်းၸၼ်တီႈ 13 ၼႆႉၶႃႈ။ ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ လႆႈသၢင်ႈပႃႇရမီႇၽွၼ်းလီၵုသူဝ်ႇဝႆႉ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈ တီႈပွင်ႇဝႃႈပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးပဵၼ်လိူၼ်ၵူပ်ႉ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း။ ပွၵ်ႈတေႃႇႁူးလႄႈ သွၵ်ႈၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၵမ် ဢမ်ႇလႄႇၵၼ် တီႈၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ လူင်းမိုဝ်းႁဵတ်း ပဵၼ်ဝၼ်းဢွၼ်တၢင်းသုတ်း။ သင်ၸိူင်ႉၼင်ႇဝႃႈ ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် မီးပၵ်းပိူင်ယိူင်းမၢႆ ဢဵၼ်းဢၢၼ်းဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းတေလႆႈလီသေဢွၼ်တၢင်းသေၵဝ်ႇ ၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈယဝ်ႉ၊ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းသေလႄႈ ဢမ်ႇလႆႈၶိုၼ်းမႃးယုပ်ႈယွမ်း ဢမ်ႇလႆႈၶိုၼ်းမႃးတူၵ်းတၢင်းယၢပ်ႇၵိၼ်း။ ယိင်းလႄႈၸႃႉ ၸၢႆးလႄႈယိင်းၼၼ်ႉ ပိူၼ်ႈလႄႇၵၼ်ၼပ်ႉတွၵ်ႇ သွၼ်ႇတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်။ ဢမ်ႇမေႃၼပ်ႉမေႃတွၵ်ႇ ပိူၼ်ႈၵေႃႈတေတွင်ႈထၢမ်တေႃႇ ၽူႈယႂ်ႇၵူၼ်းလူင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တွင်ႈထၢမ်ယဝ်ႉ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ် ၼႆ ၵမ်ႈၼမ်ၼမ် ပဵၼ်ၼင်ႇၼႆၶႃႈ။ ၵမ်းဢေႇဢေႇ မၼ်းၵေႃႈမီးၵူၼ်းတိုဝ်ႉၵူၼ်းတၼ် ၵူၼ်းဝႃႈယၢၵ်ႈဝႃႈယၢပ်ႇ ဢမ်ႇႁူႉလိူၼ်ႁူႉလၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇႁူႉလိူၼ်မႂ်ႇလိူၼ်လွင်ႈ ဢမ်ႇႁူႉဝၼ်းၽိတ်ႈဝၼ်းသိၼ် ၵေႃႈမီးယူႇ။ ၵူၺ်းၼႃႇ မၼ်းပဵၼ်ၵမ်ႈဢေႇၵူၺ်း။ ၸႃႉၸိူဝ်းၼႆႉ မွင်ပွၵ်ႈပိူၼ်ႈၵေႃႈဢမ်ႇလႆႈဝူၼ်ႉ ပိူၼ်ႈၵေႃႈဢမ်ႇမီးဝႃႈ ၵဝ်တေမီးၽူဝ်တီႈလီ ၵဝ်တေမီးမေးတီႈလီ ပိတ်ႉၸုပၼ်ႇၼင်ႇႁိုဝ် ၵဝ်တေမူၼ်ႈပျေႃႇသႃႇယႃႇသိူဝ်းၸႂ် ဢၼႃႇၵၢတ်ႈၼင်ႇႁိုဝ် ၵဝ်တေဢမ်ႇတုၵ်ႉၶယၢပ်ႇၵိၼ်း ပိူၼ်ႈဢမ်ႇလႆႈဝူၼ်ႉၼႆလႄႈ ပိူၼ်ႈၵေႃႈၵိုင်ႉၵၢင်ႉႁဵတ်း ၵႃႈၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် မိူဝ်ႈလႂ်တုၵ်ႉၶယၢပ်ႇၵိၼ်း ယုပ်ႈယွမ်းလႆႈတူၵ်းတၢင်းလူႉသုမ်းမႃး ၸင်ႇၵွႆႈပွင်ႇၸႂ်ၵေႃႈမီး။ လႆႈလူႉလႆႈသုမ်း တူၵ်းယၢပ်ႇတူၵ်းၵိၼ်း ဢမ်ႇပႆႇပွင်ႇၸႂ်ၵေႃႈမီး။ ၵူၺ်းၼႃႇဝႃႈ မၼ်းပဵၼ်ၵူၼ်းၵမ်ႈဢေႇ။ ၵူၺ်းၼႃႇ ၵူၼ်းၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇမၼ်းတႄႉ 90 ပၢႆၼႆႉတႄႉ ပိူၼ်ႈလႄႇၵၼ်ၼပ်ႉယမ်ၵူဝ်းၵႂၢႆႇသေလႄႈ ဝိၼ်ႇဝၢႆႇတေၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈယဝ်ႉ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တေႃႉၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး လုၵ်ႈၵေႃႉပေႃႈၵေႃႉမႄႈ တေၼႃႈႁိူၼ်းတႃယေးၵေႃႈယဝ်ႉ လႆႈပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၵေႃႈယဝ်ႉ ဢဵၼ်းဢၢၼ်းတီႈတေ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉ တေၸႃႉဝၢၼ်ႇၵႃႈသွမ်ႈၼႃးၵဵဝ်း ၸႃႉတေၽုၺ်ႇပၢင်လိၵ်ႈပၢင်တြႃး ၽတ်းၵမ်ႇၽဝႃႇ ၼႂ်းႁိူၼ်းၼႂ်းဝၢၼ်ႈၵေႃႈယဝ်ႉ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်ႈၼႃးၵဵဝ်း ၸႃႉတႃႇဢဝ်တူဝ်ၸဝ်ႈၵဝ်ႇ လုၵ်ႈလၢင်းလုၵ်ႈလၢၼ် ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႇၵေႃႈယဝ်ႉ ၸႃႉၸိူဝ်းၼႆႉ ၸိူဝ်ႉၶိူဝ်းတႆးႁဝ်း လႄႇၵၼ်ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ လိူၼ်တင်း 12 ႁူၺ်ႇ တၵ်းတေလႆႈမီးဝၼ်းလီဝၼ်းမျၢတ်ႈ တၵ်းတေလႆႈမီးဝၼ်းပႅတ်ႈ ဝၼ်းလူႉဝၼ်းသုမ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်တွင်ႈထၢမ် ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ်။ ဢၼ်ၼႆႉပဵၼ်ၵူၼ်းၵမ်ႈၼမ်ၼမ် ၸိူဝ်းၸႃႉဢမ်ႇႁူႉလိူၼ်လၢဝ် ဢမ်ႇႁူႉလိူၼ်မႂ်ႇလိူၼ်လွင်ႈ ဢမ်ႇႁူႉလိူၼ်ဝၼ်းၽိတ်ႈလိူၼ်လပ်းလိူၼ်မူၼ်း ၸႃႉၸိူဝ်းၼၼ်ႉ မၼ်းပဵၼ်ၵမ်ႈဢေႇၵူၺ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပေႃးလိူၼ်ၵမ် လႄႇၵၼ်ငိူင်ႉဝႄႈ ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ။ ယဝ်ႉၵေႃႈ ၶႃႈႁဝ်းပဵၼ်ၵူၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ ဝၼ်းပုတ်ႉလႄႈဝၼ်းသုၵ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ်ၸွင်ႇလႆႈ လီလႆႈတႆႈၼႃႇၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ဢႃႇၼႃႇလိူၼ်ၼၼ်ႉ တေဢမ်ႇတဵၵ်းတေဢမ်ႇတဵင်ႁဝ်း တေဢမ်ႇလပ်းပႅတ်ႈႁဝ်း တေဢမ်ႇပိၵ်ႉပႅတ်ႈသဵၼ်ႈတၢင်းႁဝ်း ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ၵူၺ်းၼႃႇဝႃႈ ဢမ်ႇလီတႆႈၺႃးဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ၵႃႈၼၼ်ႉၵူၺ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတီႈလႆႈတွင်ႈထၢမ် ဢဵၼ်းဢၢၼ်းတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းၽွင်းယၢမ်း တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇမႃး လႅၵ်ႈလၢႆႈပီသႃႇသၼႃႇ ယဵပ်ႇယၢင်ႈၶဝ်ႈမႃး 2568 ဝႃႇၼႆႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပႆႇလႆႈတႆႈ။ ၸိူဝ်းၸႃႉတေတႆႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းတၼင်းလႃး ဝၼ်းၸၼ်ထီႉ 6 ၶႃႈ။ ယဝ်ႉၵေႃႈ ဝၼ်းထီႉ 11 ဝၼ်းထီႉ 12 တီႈဢမ်ႇလီၵၢတ်ႈလီၵျႃႇလႃးလႃးၵေႃႈ ဝၼ်းလိူၼ်ၵမ်မူၼ်း တၼင်းလႃး ဝၼ်းၸၼ်ထီႉ 13 ၼႆႉၶႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ပလွင် ပဢူဝ်း ၶႄႇ ၶၢင် ယၢင်း တႆး ပိူၼ်ႈတေတႆႈၵၼ်တင်းၼမ်။ မိူၼ်ၼင်ႇပီႈၼွင်ႉၵူၼ်းမိူင်း ၵူၼ်းယူၼ်းၼႆႉ လိူၼ်ပိူၼ်ႈၽႂ်းသေႁဝ်းသွင်လိူၼ်ၶႃႈ။ ႁဝ်းပဵၼ်လိူၼ်ၵမ် တိုၵ်ႉပဵၼ်လိူၼ်ႁူၺ်ႇထီႉသွင်ယူႇ။ ပီႈၼွင်ႉၵူၼ်းယူၼ်း ၵူၼ်းမိူင်း ပိူၼ်ႈပဵၼ်လိူၼ်သီႇပိူၼ်ႈယဝ်ႉ။ လိူၼ်သီႇပိူၼ်ႈၵေႃႈ တေမူၼ်းႁူပ်ႉထူပ်းၺႃး လိူၼ်ၵမ်မူၼ်းပီႈၼွင်ႉတႆးႁဝ်း ဝၼ်းတၼင်းလႃး ဝၼ်းၸၼ်ထီႉ 13 ၼႆႉ ပိူၼ်ႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈၵူဝ်းၵႂၢႆႇတႆႈ ၼႂ်းဝၼ်းလိူၼ်ၵမ်မူၼ်း ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်ၵေႃႉၼႆႉ ၽူႈဢွၼ်ႁူဝ်ထူဝ်းတၢင်း ၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႇၶႃႈ။ လိူၼ်မူၼ်းတင်း 12 ႁူၺ်ႇ ပိူၼ်ႈလႆႈတႆႈၵူႈႁူၺ်ႇၶႃႈ။ လိူၼ်လပ်းတင်း 12 ႁူၺ်ႇ ပိူၼ်ႈလႆႈတၢႆပႅတ်ႈယူႇတႃႇသေႇ။ ႁဵတ်းႁႂ်ႈပိူၼ်ႈ သႃႇယႃႇသူဝ်းၸႂ် တူဝ်ၸႂ်မူတ်းသႂ် ၵႃႇယ ဝၸီႇ မၼေႃးၵမ်ႇ မၢၵ်ႇႁူဝ်ၸႂ်ပိူၼ်ႈၼႆႉ မီးတၢင်းႁိုင်ပိူင်သႂ်ယူႇတႃႇသေႇ။ ၵွပ်ႈပိူဝ်ႈတၢင်းယုမ်ႇယမ်ၼပ်ႉယမ် ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်းသေလႄႈ ၸင်ႇၵွႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ။ ၼၼ်ႉၶႃႈယဝ်ႉ။ ဢၵျူဝ်းၼမ်တွၼ်းထိုင်လႆႈထွင်ပိူင်ပၼ် ပႅၵ်ႉသမ်ႉဝႃႈ ၵၢမ်ႇၸတႃႇဝႃႇသၼႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇထိုၵ်ႇလွင်ႈၸူၵ်ႈလွင်ႈလၢပ်ႈ ဢမ်ႇထိုၵ်ႇလွင်ႈတိူဝ်ႉထီႇထူဝ်းထီႇသေတႃႉၼႆၵေႃႈ ၵူၺ်းၼႃႇဝႃႈ တီႈပိူၼ်ႈလႆႈဢၵျူဝ်းၼမ်တွၼ်းၽွၼ်းလီၼၼ်ႉ ၼမ်သေတီႈပိူၼ်ႈလႆႈတိူဝ်ႉထီႇထူဝ်းထီႇထႅင်ႈ။ ၵွပ်ႈပိူဝ်ႈသင် ပိူၼ်ႈလႆႈတၢင်းႁၵ်ႉတၢင်းပႅင်း တၢင်းၽူဝ်တၢင်းမေး ဢလူဝ်ႇလူဝ်ႇလူဝ်ႇ ၽူဝ်လႆႈၵိၼ် မေးလႆႈၼုင်ႈ ၽူဝ်ဢမ်ႇသုၵ်ႉယုင်ႈ မေးဢမ်ႇႁၢမ်း မေးဢမ်ႇဢိုပ်းၵိၼ်ဢိုပ်းယမ်ႉ ၼႃႈႁိူၼ်းတႃယေး လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်းၵၼ်။ မွင်ၵေႃႉပိူၼ်ႈၵေႃႈ လႆႈတၢင်းၵႃႉဢွင်ႇၶၢႆမၢၼ်၊ မွင်ၵေႃႉလုၵ်ႈလၢၼ် လႆႈၼႃႈၵၢၼ်တီႈလီ ၺႃးပေႃႈလဵင်ႉမႄႈလဵင်ႉတီႈလီ၊ မွင်ၵေႃႉၵေႃႈ လႆႈႁွမ်သိမ်းငိုၼ်းၶမ်း ပီႈၸေးၼမ်လိူင်ႇလၢႆ၊ မွင်ၵေႃႉၵေႃႈ ပေႃးလႆႈၵေႃႇတင်ႈပုၵ်းတင်ႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း။ ပၢၼ်ၵူၼ်းႁဝ်း ၼင်ႇႁိုဝ်တေမီးတီႈသေႇႁူဝ်ၼွၼ်း၊ ပၢၼ်ၵူၼ်းႁဝ်း တီႈၵူႈတီႈၵွၼ်း ၼင်ႇႁိုဝ်တေၸေႉၸုင်ၵႂႃႇ ဝၼ်းတႃႇမိူဝ်းၼႃႈ။ ႁဝ်းၶႃႈဢမ်ႇလႆႈပႂ်ႉထႃႈတုၵ်းယွၼ်း ၸွၼ်ႈၵိၼ်ၸွၼ်ႈယူႇတေႃႇၽႂ်။ ဢၵျူဝ်းၼမ်တွၼ်း မိူၼ်ၼင်ႇမၢၵ်ႇၵၢင်ႇမႆႉယိုဝ်းလိၼ်ၼႆလူး တီႈလႆႈၵူဝ်းၵႂၢႆႇတႆႈ။ ဢမျၢတ်ႈၼမ်တွၼ်းႁဝ်း တၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ။ လိူၼ်မူၼ်းပၢတ်ႈၼႆႉ တေသူးတွင်းတိူင်ႇႁႃတၢင်းယူႇလီၼေႃႈ။ လိူၼ်မူၼ်းပၢတ်ႈၼႆႉ သူးတွင်းတိူင်ႇ ၼင်ႇႁိုဝ်တေႁွမ်သိမ်းငိုၼ်းၶမ်းလႆႈၼေႃႈ။ ပၢတ်ႈၼႆႉ တေသူးတွင်းတိူင်ႇ ၼင်ႇႁိုဝ်တေႁွမ်သိမ်းလႆႈယဝ်ႉ တေလႆႈသိုဝ်ႉၶမ်းပဵၼ်ၵျၢပ်ႈၼေႃႈ။ မီးၵျၢပ်ႈယဝ်ႉ တေၵျၢပ်ႈတီႈသွင်တီႈသၢမ် တေၸွမ်းမႃး မီး 10 ၵျၢပ်ႈယဝ်ႉ ၵျၢပ်ႈတီႈ 11 12 ၼင်ႇႁိုဝ်တေႁွမ်ပွင်းမႃးလႆႈၼေႃႈ။ ၼႂ်းၼိုင်ႈပၢတ်ႈ ပိူၼ်ႈၵေႃႈသူးတွင်းတိူင်ႇၵၼ်။ ဢမ်ႇၸႂ်ႈလႆႈဝႃႈ ပီတင်းပီ ၸၢတ်ႈတင်းၸၢတ်ႈ တႆႈပၢတ်ႈလဵဝ်ၵူၺ်း သူးတွင်းတိူင်ႇပဵၼ်ဢၼ်ပၢၵ်ႇဢၼ်ႁဵင်မဵဝ်း ဢမ်ႇၸႂ်ႈၶႃႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သၢႆႈမႁႃႇမဵတ်ႉတႃႇယႂ်ႇလူင်ၼၼ်ႉ မၼေႃးၵမ်ႇမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၶေႃႈဢထိထၢၼ်ႇ သူးတွင်းတိူင်ႇ တီႈႁဝ်းပၢတ်ႈထၼႃႇၼၼ်ႉ ဢမ်ႇၽိတ်းပိူင်ႈႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျၢၼ်ႉၼႆလႄႈ ပိူၼ်ႈထိုင်လႄႇၵၼ်ပုၵ်ႈၸေႃႇ ၵူဝ်းၵႂၢႆႇတႆႈၵၼ်ယူႇၵူႈလိူၼ်လိူၼ် ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ လိူၼ်သၢမ်ပၢတ်ႈႁႃႈပၢတ်ႈ ၼၼ်ႉမၼ်းပဵၼ်ပုၼ်ႈၽွၼ်းလီၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မွင်ၵေႃႉၵေႃႈလႆႈၵႂႃႇပုၵ်ႈၸေႃႇမႃးဝႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ တီႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ တင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းၶႃႈ။ ဢမ်ႇပႆႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇပႆႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈႁူဝ်ပူဝ်ႈ ၽူႈဢွၼ်ႁူဝ်ထူဝ်းတၢင်း ဢမ်ႇလီတေၸႃႉလႅၵ်ႈလၢႆႈဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်းၵေႃႈဢမ်ႇလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵွၼ်ႇၵေႃႈ တေတူၵ်းတၢင်းယၢပ်ႇၵိၼ်းၶၢၼ်ၸႂ်ၼႃႇ။ ပၢၼ်ပဵၼ်ၵူၼ်း ဢမ်ႇလီတေၼႃႈႁိူၼ်းတႃယေးၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉသေတႃႉၼႆၵေႃႈ ၵွပ်ႈပိူဝ်ႈပဵၼ်လိူၼ်ၵျၢင်ႉလိူၼ်ၵမ် သြႃႇသမႃးပိူၼ်ႈဢမ်ႇလီႁဵတ်းၶႃႈၼေႃႈ လွင်ႈတေၼႃႈႁိူၼ်း။ ၵမ်းလိုၼ်းသုတ်းမႃး ၸွင်ႇႁၼ်ၶႃႈ ၵမ်းၽူဝ်တၢႆမဵတ်ႉ မေး မေးတၢႆပႅတ်ႈၽူဝ်ဝႃႈ မွင်ၵေႃႉတၢႆၵေႃႈဢမ်ႇတၢႆ ၶၢၼ်ၸႂ်ယူႇၼၼ်ႉၼေႃႈ။ ၵေႃႉၼိုင်ႈတေၵႂႃႇႁဵတ်းၵၢၼ်တီႈၼၼ်ႈတီႈၼႆႈ ႁႃငိုၼ်းလဵင်ႉတွင်ႉ သၢင်ႈတၢင်းမၢၵ်ႈမီး ယုၵ်ႉယွင်ႈပၢၼ်ပဵၼ်ၵူၼ်းတၢင်းပဵၼ်ယူႇ ၵေႃႈပေႃးဢမ်ႇလႆႈႁဵတ်း ၵုမ်ႇလူၺ်ႈလွင်ႈလုမ်းလႃးၵၼ် တၢႆၵေႃႈဢမ်ႇတၢႆ ၶၢၼ်ၸႂ်ယူႇၼင်ႇၼၼ် ၼၼ်ႉၼေႃႈ မၼ်းဢမ်ႇလီႁဵတ်း ၼႂ်းဝၼ်းမိူဝ်ႈၼႆႉၼေႃႈ။ ၽႂ်တေႁဵတ်းဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵမ်ႈၼမ်ၼမ်ၶႃႈ ၸႃႉၸိူဝ်းၼႆႉ ၼႂ်းဝၼ်းမိူဝ်ႈၼႆႉၶႃႈ။ တႃႇတီႈတေတေၸႃႉႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ ႁွင်ႉၶႂၼ်ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်းဢဝ်ႁူဝ် တီႈယူႇၼႂ်းလိၼ်ထူဝ်ႇလိၼ်ၶိင်ဢႃႇလူး ၽၵ်းမီႈၽၵ်းႁေႃႇလႆႈ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႈ တႂ်ႈလၢတ်ႈထႅင်ႈ 16 လႅမ်ႈၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် မိူဝ်ႈၼႆႉလႆႈ လွင်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းပၼ်တႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉယဝ်ႉ တီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈလႆႈႁူမ်ႁွမ်းပွင်ဝႆႉယဝ်ႉ တီႈၼမ်ႉမေႃႇ 20 ဝႃး။ တႃႇဝုၼ်ႇပုၼ်ႈၽွၼ်း ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈလႆႈဢဝ်ပွႆး ၵၢၼ်လီၵွင်မူးၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး တီႈပဵၼ်မိုဝ်းၽၢႆႇၶႂႃ ပဵၼ်လၵ်းသမႃးလူင် ၼႂ်းၵၢၼ်ႁဵတ်းႁၢင်ႈသၢင်ႈပွင် ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်မူး သလွပ်ႈသႃလႃး ၶူဝ်ၶၢမ်ႈမႄႈၼၼ်ႉ တီႈၼၼ်ႈတီႈၼႆႈၵေႃႈယဝ်ႉ ၼႂ်းၵၢပ်ႈပၢၼ်ၼၼ်ႉ ၸဝ်ႈႁဝ်းၶႃႈ ႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉဝႆႉ ဝႆႉပၼ်ပီႈၼွင်ႉဢမျႃးၵူၼ်းတင်းၼမ် ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် တႃႇတီႈတေလႆႈ ၸႂ်ႉၸိမ်ႇၸႂ်ႉၸၢမ်ႇ ၼႂ်းပၢၼ်ၵူၼ်း ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈယွၼ်းဢဝ်ပွႆးၵိၼ်ယႂ်ႇတၢၼ်းလူင်ၼႆႉ ၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ မွင်ၵေႃႉပဵၼ်ႁႅင်းၵၢၼ်ယၢၼ်မိူင်း ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇလုၵ်ႈၽၢတ်ႇမေးမႃး 24 ၼၢႆႇ လိူၼ်တင်းလိူၼ် ဝူင်ႈတင်းဝူင်ႈ ပီတင်းပီ ၽွၼ်းလီဢမ်ႇလႆႈႁဵတ်းသေပွၵ်ႈ ၵွပ်ႈသင်လႃႇ ၵွပ်ႈပိူဝ်ႈႁဝ်းယူႇၼႂ်းသၽႃႇဝ ၵၢၼ်လႆႈပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပိူၼ်ႈႁႂ်ႈႁဵတ်းၵေႃႈ ၵႃႈတေလႆႈႁဵတ်းတိၵ်းတိၵ်း တႃႇတီႈတေလႆႈလိုဝ်ႈၵၢၼ်လိုဝ်ႈငၢၼ်း ၽူဝ်မေးတေလႆႈတွႆႇၶႅၼ်ၵၼ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူးၵုသူဝ်ႇ သၢင်ႈပႃႇရမီႇဝႆႉ တႃႇတီႈတေလႆႈဝႆႉၸႂ်ႉၸၢမ်ႇႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈ ဢမ်ႇလႆႈႁဵတ်းသေပွၵ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်းလီ ၸိူဝ်းၸႃႉမွင်ၵေႃႉမွင်ၵူၼ်း မွင်ၼႃႈႁိူၼ်းတႃယေး မွင်ၸဝ်ႈမွင်ပႃး တႃႇတီႈတေလႆႈမီးတၢင်းၵဵဝ်ႇၸႃး လႆႈသၢင်ႈပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ၼိုင်ႈပီၼိုင်ႈပွၵ်ႈ။ ပေႃးထိုင်ဝၼ်းတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉ ၸႄႈတွၼ်ႈလမ်းပုၼ်းၼၼ်ႉ တေပဵၼ်ၽွင်းယၢမ်း ပဵၼ်ပွႆးၵိၼ်ယႂ်ႇတၢၼ်းလူင် တီႈပဵၼ်ၸူႉတုမ်ၶွင်ၵူၼ်းဢမျႃးတင်းၼမ် တၵႃႇမ တၵႃႇယိင်း တၵႃႇၸၢႆး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝိၼ်ႇဝၢႆႇတၢင်းၵူႈသဵၼ်ႈသဵၼ်ႈ ဝိၼ်ႇဝၢႆႇလေႃႇၵႂႃႇတၢင်း ၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉ ၸႄႈတွၼ်ႈလမ်းပုၼ်း။ ၼႂ်းပၢင်ပွႆးၼၼ်ႉ ပိူၼ်ႈတေမီးတႄႇဝၼ်းတီႈ 1 တေႃႇပေႃးထိုင်ဝၼ်းတီႈ 3 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ထိုင်လႆႈဢဝ်ပွႆးၵၢၼ်လီၵွင်မူးၵုသူဝ်ႇၼႆႉ တီႈၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇမဵတ်ႉတႃႇ ႁႂ်ႈႁဝ်းၶႃႈမႃးၽိတ်ႈမွၵ်ႇလၢတ်ႈပၼ်ၵူၼ်းဢမျႃးတင်းၼမ် ၼင်ႇႁိုဝ်တေလႆႈသၢင်ႈၵုသူဝ်ႇၽွၼ်းလီၸွမ်းၵၼ် ၼိုင်ႈပီၼိုင်ႈပွၵ်ႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁူမ်ႈႁွမ်းပွင်ဝႆႉယဝ်ႉၵေႃႈ သႃႇထုဢၼုမေႃးတၼႃႇ ပေႃးၼႃႇမၸိုဝ်ႈသဵင်မႃးႁွတ်ႈမႃးၽႅဝ် ဝတ်ႉထုငိုၼ်းႁွတ်ႈၽႅဝ်ယဝ်ႉ တေမႃးၽတ်းႁေႃးဢၼုမေႃးတၼႃႇသႃႇထုပၼ် ၵူႈၼႃႇမၸိုဝ်ႈသဵင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေဢဝ်မိူဝ်ႈလဵဝ်ၼႆႉၵႂႃႇ ႁူမ်ႈႁွမ်းပွင်လႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းႁူမ်ႈႁွမ်းပွင် ႁဝ်းတႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေးၶႃႈ တင်းလုၵ်ႈတင်းလၢင်းၶႃႈ ပၢၼ်ပဵၼ်ၵူၼ်း ႁႂ်ႈလႆႈသၢင်ႈၵုသူဝ်ႇၽွၼ်းလီၸွမ်းၵၼ်။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ဢၼ်ဝႃႈၼၼ်ႉ တိုၵ်ႉပဵၼ်ၵူၼ်းယူႇ ၼႂ်းမိူင်းၵူၼ်းၼႆႉၶႃႈ။ တိုၵ်ႉႁူႉၸၵ်းၵိၼ် ႁူႉၸၵ်းၵႂႃႇ ႁူႉၸၵ်းၼုင်ႈ ႁူႉၸၵ်းဝႆ ႁူႉၸၵ်းပႆ ႁူႉၸၵ်းၵိၼ်ယမ်ႉယူႇၼႆႉ ႁူႉၸၵ်းႁူႉၵတ်းမႆႈ ၶႆႈဝတ်းၼၢဝ်ယူႇၼႆႉ ၼၼ်ႉပိူၼ်ႈႁွင်ႉဝႃႈ ၸဝ်ႈတႃႇၼ။ ႁဝ်းတေလူဝႆႉတႃႇတူဝ်ႁဝ်း တႃႇလုၵ်ႈလၢင်းႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ လူၵၢပ်ႈဢၢပ်ႈပၼ်ပေႃႈပၼ်မႄႈ ပိူၼ်ႈလႆႈလူႉႁၢႆတၢႆၵႂႃႇယဝ်ႉ။ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈပေႃႈသိုပ်ႇမႄႈသိုပ်ႇပေႃႈ ၵဵပ်းမႄႈၵဵပ်းသြႃႇသမႃး တီႈပိူၼ်ႈယၢမ်ႈလူႉလွမ်လဵင်ႉလုမ်းလႃးႁဝ်းမႃး ပိူၼ်ႈမဵတ်ႉတႃႇဢီးလူတေႃႇႁဝ်းမႃး ၵဵပ်းလဵင်ႉႁဝ်းမႃး မီးၵုင်ႇမုၼ်တေႃႇႁဝ်း မိူဝ်ႈလဵဝ်ပိူၼ်ႈလႆႈလူႉႁၢႆတၢႆပႅတ်ႈယဝ်ႉ။ ႁဝ်းတေဢဝ်ၵုသူဝ်ႇၽွၼ်းလီၼႆႉ သိုပ်ႇယိုၼ်ႈသူင်ႇပၼ်ပိူၼ်ႈ ႁဝ်းၵေႃႈတႅမ်ႈဝႃႈ လူၵၢပ်ႈဢၢပ်ႈပၼ် ၸိူဝ်းၸႃႉပိူၼ်ႈလႆႈလူႉႁၢႆတၢႆၵႂႃႇ။ ဢမ်ႇၼၼ် မွင်ၵေႃႉတေလူပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ၸိူဝ်းၸႃႉပဵၼ်ၽူႈသၢၼ်ၶတ်း တၢင်းၶိုၼ်ႈယႂ်ႇ တၢင်းယူႇလီ တၢင်းမၢၵ်ႈမီး တၢင်းႁဵတ်းႁၢင်ႈသၢင်ႈပွင် တၢင်းသုၶၶျၢမ်းသႃႇ ပၢၼ်ပဵၼ်ၵူၼ်းႁဝ်း ၼၼ်ႉပိူၼ်ႈႁွင်ႉဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ မီးတူဝ်မီးၸႂ်ၵေႃႈလႆႈသင် ဢမ်ႇမီးတူဝ်ဢမ်ႇမီးၸႂ်ၵေႃႈလႆႈသင် လႆႈႁၼ်တူဝ်ၵေႃႈလႆႈသင် ဢမ်ႇလႆႈႁၼ်တူဝ်ၵေႃႈလႆႈသင် ပဵၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းလႆႈသင် ၽူႈႁဵတ်းဝူတ်ႈႁဵတ်းၵၢမ်ႇ လူၵၢပ်ႈဢၢပ်ႈပၼ်ၶဝ် ယႃႇပေႁႂ်ႈၶဝ်လႆႈမႃးသၢၼ်ၶတ်း တၢင်းယူႇလီမၢၵ်ႈမီး တၢင်းသုၶၶျၢမ်းသႃႇ တႃႇႁဝ်းတေလႆႈသၢင်ႈပႃႇရမီႇၽွၼ်းလီပၢၼ်ၵူၼ်း လူၵၢပ်ႈဢၢပ်ႈပၼ်ၶဝ် ယိပ်းယိုၼ်ႈသူင်ႇပၼ်ၶဝ်သေလႄႈ ယႃႇပေႁႂ်ႈၶဝ်လႆႈပဵၼ်ပွၵ်ႈမႃးႁႃယႃႉတဝ်ႈၵဝ်ႇ တေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း လုၵ်ႈလၢင်းႁဝ်း တင်းၽူဝ်တင်းမေး ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ ၼႆႉပိူၼ်ႈႁွင်ႉဝႃႈ လူၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ။ တႅမ်ႈသႂ်ႇတီႈၼႃႈထူင်ထွင်းၸႃႇဢဵၵ်ႇ ဢဝ်ဝတ်ႉထုငိုၼ်းသႂ်ႇတၢင်းၼႂ်းထူင်ထွင်းသေလႄႈ တေသႂ်ႇမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇမႃးပႃး ၵေႃႈလႆႈ ပိၵ်ႉႁႂ်ႈလီလီသေလႄႈ ႁၢင်ႈႁႅၼ်းယဝ်ႉယႃႇၶီႇၶျႃႇယဝ်ႉ ယုၵ်ႉၶိုၼ်ႈတၢင်ႇထီးၸွမ်ႁူဝ် သႂ်ႇၼႂ်းပၢၼ်ႇၽိုၼ်ၵေႃႈလႆႈ သႂ်ႇၼႂ်းဝၢၼ်ႇၽေးလေးသေလႄႈ ယုၵ်ႉၶိုၼ်ႈတၢင်ႇထီးၸွမ်ႁူဝ် ဢထိထၢၼ်ႇသူးတွင်းတီႈၼႃႈ ၶဵင်ႇၽြႃးၼႂ်းႁိူၼ်း ၸင်ႇၵွႆႈဢဝ်မႃးႁူမ်ႈႁွမ်းပွင် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တႄႇဢဝ်မိူဝ်ႈလဵဝ်ၼႆႉၵႂႃႇၵေႃႈ မႃးလႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ၵၼ်လႆႈယဝ်ႉၼေႃႈ။ ဢမ်ႇၸႂ်ႈလႆႈဝႃႈ ပွႆးပေႃးၸမ်တေမီးယဝ်ႉ ထိုင်ဝၼ်းတီႈ 3 မႃး တမ်းပႆႇလႆႈႁူမ်ႈႁွမ်းပွင် ပေႃႈၸေးလေး မၼ်းတၼ်းၶိုတ်းဢဝ်ဝႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မႃးဢွၼ်တၢင်း ၵုသူဝ်ႇမၼ်းၵေႃႈ ၵိူတ်ႇဢွၼ်တၢင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တႃႇႁဝ်းၶႃႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း တႃႇႁဝ်းၶႃႈတေလႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇ တႃႇဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈမႄႈပႃႈဝၼ်းၼႃးၶႃႈ။ တႅမ်ႈပဵၼ်လိၵ်ႈထႆးၵေႃႈလႆႈ လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈလႆႈၶႃႈ။ ယဝ်ႉၼႃႈထူင်ထွင်းၼၼ်ႉ ႁဝ်းႁူမ်ႈႁွမ်းပွင်ၵႃႈႁိုဝ် ၼိုင်ႈၸွႆႉ 100 ၼႄႇ ၼိုင်ႈၸွႆႉ 100 သွင်ၸွႆႉ 200 ပဵၼ်ၸိတ်ႉပဵၼ်ၵူမ်းၼႄႇ ၵႃႈႁိုဝ်ၵေႃႈ တႅမ်ႈသႂ်ႇတီႈၼႃႈထူင်ထွင်းပႃး တႅမ်ႈႁႂ်ႈတူဝ်လိၵ်ႈႁၢင်ႈလီလီ သမ်ႉၶႅၼ်းလီၶႃႈ။ ထူင်ထွင်းၸႃႇဢဵၵ်ႇ ၼႃႇမၸိုဝ်ႈသဵင် ၶႃႈႁဝ်းဢမ်ႇလႆႈၽဝ်ပႅတ်ႈ ၶႃႈႁဝ်းဢမ်ႇလႆႈဢဝ်ထိုမ်ႈပႅတ်ႈၼႂ်းၵူၺ်ႇယုၵ်ႉယၢၵ်ႈ ဢမ်ႇလႆႈဢဝ်ထိုမ်ႈပႅတ်ႈၸွမ်းၵႄႈၵၢင်လႅၼ်ႁူဝ်ႉဝၢင်းၵျွင်း ၶႃႈႁဝ်းလႆႈဢဝ်ၽႃႈမုတ်ႉၽႃႈသႂ် ၽႃႈၽိူၵ်ႇၽႃႈၶၢဝ် ပူၵ်းႁေႃႇသေလႄႈ လူႇၵၢပ်ႈဢၢပ်ႈ တေႃႇၶၢပ်ႈႁၢင်ႈတူဝ်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တီႈၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်း ၸဝ်ႈႁဝ်းၶႃႈ လွၼ်ႇၵႂႃႇလႆႈ။ ပီၼႆႉၵေႃႈ ပဵၼ်ပီတီႈ 48 ယဝ်ႉၶႃႈ။ 48 ပီ ၶၢပ်ႈႁၢင်ႈတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်း ၵိင်ႇယူႇၼႂ်းၵွမ်ႇမၢၼ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး ၵူႈပီပီ ဝၼ်းၶွပ်ႈၶူပ်ႇ တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ တေလႆႈပၢင်းဢဝ် ႁၢင်ႈၽၢင်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝၢင်းၵျွင်းသၢမ်ပၢတ်ႈ လၢႆႈသၢင်ႇၵၢၼ်းပၼ်ၸဝ်ႈႁဝ်းၶႃႈသေလႄႈ ၸင်ႇၵွႆႈၽိတ်ႈပၢင်း။ ပေႃးၸဝ်ႈႁဝ်းၶႃႈ လႆႈမဵတ်ႉတႃႇမင်ႇၵလႃႇပၼ် ၽူႈလႆႈၵုမ်ႇၵွမ်ႈၼွမ်းဝႆႈယဝ်ႉ ၸင်ႇၵွႆႈပၢင်းဢဝ်ၸဝ်ႈႁဝ်းၶႃႈ ၶိုၼ်းမိူဝ်းၵိင်ႇယူႇၼႂ်းၵွမ်ႇမၢၼ်ႈထမ်ႇမယူင်ႇလူင် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၼင်ႇႁိုဝ် ၵူၼ်းဢမျႃးတင်းၼမ် ၶႄႇၶၢင်ယၢင်းတႆး ပလွင်ပဢူဝ်း ၵူၼ်းမိူင်း ၵူၼ်းထႆး ၵူၼ်းယူၼ်း ပီႈၼွင်ႉတႆးႁဝ်း တေလႆႈသၢင်ႈပႃႇရမီႇၵုသူဝ်ႇၽွၼ်းလီ ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင်ၸွမ်းၵၼ် ပဵၼ်ၼင်ႇၼႆၶႃႈ။ ႁဝ်းမီးငိုၼ်းၸွႆႉ ႁဝ်းမီးငိုၼ်းႁဵင် ႁဝ်းမီးငိုၼ်းၵူမ်း ႁဝ်းမီးငိုၼ်းၸိတ်ႉ ႁဝ်းမီးငိုၼ်းၶၼ် ႁဝ်းလႆႈပဵၼ်ၸဝ်ႈတႃႇၼၸႃႇၵ ၼမ်ႉၵိၼ်ၼမ်ႉသုင်ႇ ႁဝ်းလႆႈပဵၼ်ၸဝ်ႈတႃႇၼ ၽုၵ်ႇသွမ်ႈတိူၼ်ငိုၼ်း ႁဝ်းလႆႈပဵၼ်ၸဝ်ႈတႃႇၼၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ဝတ်ႉထုငိုၼ်း ၵူႈမၢတ်ႈၵူႈပျႃးၼၼ်ႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢမ်ႇလႆႈဝႃႈ ၵႃႈၼမ်ႉမၼ်း ၵႃႈၼၼ်ႉ ၵႃႈတေႃႉတၢင်ႇ ဝတ်ႉထုငိုၼ်း ၵႃႈၼၼ်ႉၵႃႈၼႆႉ ဢမ်ႇလႆႈႁၵ်းဢွၵ်ႇ ႁေမၢတ်ႈႁေပျႃး။ ပီႈၼွင်ႉႁဝ်းၶႃႈ ႁဝ်းၶႃႈၸူၵ်းဢဝ်ၼႂ်းထူင်ၼႂ်းထွင်းႁဝ်းၶႃႈၼႆႉ ပဵၼ်ဢလၢင်းတႃႇဝုၼ်ပုၼ်ႈၽွၼ်း တေသိုဝ်ႈပၼ် သဵၼ်ႈတၢင်းႁႂ်ႈပီႈၼွင်ႉတႆး ၵူၼ်းဢမျႃးတင်းၼမ်ၼၼ်ႉ လႆႈပႆၵႂႃႇထိုင် ပွႆးၵိၼ်ယႂ်ႇတၢၼ်းလူင် ပၢင်ပွႆးပိၼ်ႇလၢႆး ၶွင်ၶူးဝႃးၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ပီလႂ်ၵေႃႈယဝ်ႉ ႁဝ်းၶႃႈ မွၵ်ႇလၢတ်ႈၵူႈပီပီ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူႇၶၢမ်ႇ တႃႇဝုၼ်ပုၼ်ႈၽွၼ်း ၵူၼ်းတီႈမီးၵုသူဝ်ႇၵၢမ်ႇဝူတ်ႈလီၼၼ်ႉ ၸမ်ၵႆတၢၼ်ႇလႂ် ပိူၼ်ႈလႆႈႁူမ်ႈႁွမ်းပွင်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵႂႃႇပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉ ၶႃႈတၢင်းၸွမ်တွင်း တၢင်းလွႆတဝ်ႈတၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီးယုင်ႇႁွတ်ႈ တီႈၼၼ်ႈတီႈလဵဝ်ၶႃႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈ တီႈႁဝ်းယၢမ်ႈၵႂႃႇဝႆႉပၼ်ၵေႃႈ မိူဝ်ႈလဵဝ်ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉ တီႈၸွမ်တွင်း။ ပေႃးၸိူင်ႉၼင်ႇၼၼ် တီႈၸွမ်တွင်း ပႆႇမီးႁဵတ်းတီႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းဝဵင်းၶုၼ်ယူမ်းၼႆႉၵေႃႈ ပူႇၸေႃႇၵူႈၵၢႆႇလႆႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇပူႇၸေႃႇလႆႈ ႁူမ်ႈႁွမ်းပွင်လႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ႁူမ်ႈႁွမ်းပွင် ပူႇၸေႃႇၵူႈၵၢႆႇၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉဢေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၼႂ်းၸႆးပရႃႇၵၢၼ် ၼႂ်းဝဵင်းမိူင်းၽၢင် ၸွမ်းၵၢတ်ႇၸွမ်းဝၢၼ်ႈ မီးႁဵတ်းတီႈ ပီႈၼွင်ႉႁဝ်းၶႃႈ မီးႁႂ်ႈပူႇၸေႃႇၵူႈၵၢႆႇတီႈလဵဝ်ၵူၺ်းၶႃႈ တီႈပဵၼ်ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ် ၽိတ်ႈပၢင်းမိူဝ်းဝႆႈပၼ် ႁႂ်ႈလႆႈပူႇၸေႃႇၵူႈၵၢႆႇတႆႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ မႃးတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ ၸပ်းတၢင်းလူင် ဝဵင်းႁႅင် ၵဵင်းမႂ်ႇၼႆႉ ၵမ်းလဵဝ်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႉ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၸိမ်ႈဢႃႇယုင်ႇ မၢၵ်ႇတႃလိုၼ်းယႃႉ ပီႈၵွၼ်းလီဢွၼ်ႇဢီႈ ႁဝ်းႁၵ်ႉသိုဝ်ႈပီႈၸၢႆးမႃး။ ၸူမ်းတႄႉတႄႉၶႃႈ ဢဝ်ၸၢတ်ႈသႅင်တႆး ပျႃးၼႄၵၼ် ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းပူႇ မိူင်းပဵင်း မိူင်းၵူဝ်ႇ မိူင်းလဵၼ်း ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ တႃႇၼ ပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈ ပၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ တိုၵ်ႉမေႃယၢင်ႈမေႃပႆ ၵႂႃႇလႆႈပႆလႆႈ ႁူႉၸၵ်းႁူဝ်ၶႆႈမႆႈၵတ်းဝတ်းၼၢဝ်ယူႇၼႆႉ လူဝ်ႇမေႃႁဵတ်းႁၢင်ႈသၢင်ႈပွင်ဝႆႉ ဢဝ်ၵမ်ႇ တေၼမ်တေဢေႇ ၵမ်ႇၸေႇတၼႃႇ ပဵၼ်လႆႈ တူဝ်ၽႂ်ၸႂ်မၼ်း။ ပေႃးႁဝ်းဢမ်ႇႁဵတ်းႁၢင်ႈသၢင်ႈပွင်ဝႆႉ ပေႃးႁဝ်းလူႉႁၢႆတၢႆၵႂႃႇပႅတ်ႈယဝ်ႉ တႃႇဝုၼ်ပုၼ်ႈၽွၼ်း တီႈႁဝ်းတေသၢင်ႈၵုသူဝ်ႇၽွၼ်းလီၼၼ်ႉ မၼ်းၵေႃႈႁဵတ်းဢမ်ႇလႆႈ။ ၵွပ်ႈပိူဝ်ႈဝႃႈ ၵုသူဝ်ႇၼၼ်ႉ ႁဝ်းလူဝ်ႇလႆႈမီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ ဢဝ်ငိုၼ်းႁဝ်းၼႆႉ လႅၵ်ႈလၢႆႈပဵၼ်ၵုသူဝ်ႇၽွၼ်းလီ။ ၵုသူဝ်ႇဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵူႈၸၢတ်ႈၵူႈပၢၼ် ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်ၽီၵေႃႈယဝ်ႉ။ ၵူၺ်းၼႃႇဝႃႈ ငိုၼ်းၶမ်းဢုတ်ႉၸႃႇပိတ်ႉၸေးၼၼ်ႉ တၢင်းမူၼ်ႈတၢင်းပျေႃႇ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ မေးႁၢင်ႈလီလီ ၽူဝ်ႁၢင်ႈလဝ်းလဝ်း ၸႂ်ႉလႆႈၸၢမ်ႇလႆႈ မိူဝ်ႈၽွင်းယၢမ်းပဵၼ်ၵူၼ်း ၵႃႈၼၼ်ႉၵူၺ်း။ ႁဝ်းလူႉႁၢႆတၢႆပႅတ်ႈၵေႃႈ တၵ်းတေလႆႈပဵၼ်ၶွင်တၢင်ႇၵေႃႉၵႂႃႇ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၶႂ်ႈသၢင်ႈပႃႇရမီႇၸွမ်းၵၼ်ၵေႃႈ ႁူမ်ႈႁွမ်းပွင်သၢင်ႈၸွမ်းၵၼ်လႆႈယဝ်ႉ ၼႂ်းၽွင်းယၢမ်းပီၼႆႉၼေႃႈ။ မႄႈသၢႆ တႃႈၶီႈလဵၵ်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၵေႃႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင်ဝၢၼ်ႈလဵၼ်ႇၼေႃႈ ႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈႁိူၼ်း သႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႇသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇၵႂႃႇမႃးမႃးၼႄႇ ယူႇၼွၵ်ႈဝဵင်းၵဵင်းႁၢႆးၼႄႇၼႆၵေႃႈ ဝႄႉတီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတႃႈတႃလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉႁဝ်းၶႃႈ ပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၵၢဝ်ႇပီႇသႃႇလီႇ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ လၵ်းသမ်ႇမႃႇ လူင်မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးလႆႈ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ တႃႇတီႈတေၵႂႃႇသိုဝ်ႉလူတ်ႉလႃးၵႃးၶီႇ တႃႇသီႁိူၼ်းသီယေး ၽူဝ်မေး တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်းယၢဝ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇၸႂ်ႉႁၢင်ႈၶိူင်ႈ ၺႃးသီသွမ်ႇထဝ်ႈသွမ်ႇၼုမ်ႇ။ ပေႃးလွင်ႈဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉသီလႅင်။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႈ တီႈႁွမ်ပွင်ငိုၼ်းၶမ်းၼမ်လိူင်လႆႈ လႄႇၵၼ်သုင်ႇသွင်ႇၸႂ်ႉသီၶၢဝ် သီၶၢဝ်ထဝ်ႈသီလမ် ယဝ်ႉၵေႃႈ သီလႅင်ၼုမ်ႇလႅင်ထဝ်ႈ ၼင်ႇႁိုဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဝႃႇၸႃႇၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး။ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈမႄႈသူၺ် တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်းၼႆႉ ၼႂ်းဝဵင်းၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႄႉတႄႉလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉ ပီႈၼွင်ႉႁဝ်းၶႃႈ တၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 6 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ဝႆႈၽြႃး ႁပ်ႉၶၢမ်ႇတူင်ႉသုင်းသွင်ႇ ပိၼ်ႇၸသီႇလႁႃႈပႃး ၵဵဝ်ႇၸႃးသၢင်ႈပႃႇရမီႇ ၽွၼ်းလီၵုသူဝ်ႇဝႆႉ ၼႂ်းပၢၼ်ၵူၼ်းၸွမ်းၵၼ် ၽွမ်ႉၽဵင်ႇၽွမ်ႉႁူမ်ႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈမႄႈပႃႈဝၼ်းၼႃး ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ လႆႈတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃးႁိူၼ်းတႃယေး ဢမ်ႇလီတေၸႃႉ တေႃႉၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ။ မၼ်းပဵၼ်ဝၼ်းပိၼ်ႈဝၼ်းပၢင်း မၼ်းပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉၺႃးလိူၼ်ၵမ် ပဵၼ်လိူၼ်ၵျၢင်ႉလိူၼ်ၵမ်ပႃး ဢမ်ႇပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၵူၼ်းသွင်ၵေႃႉ လုၵ်ႈၵေႃႉ ပေႃႈၵေႃႉမႄႈ တေတႅပ်းတတ်းၸႂ်ဢဝ်ၵၼ်မႃး ပဵၼ်ၽူဝ်ပဵၼ်မေး။ ဝၼ်းသွင်ဝၼ်းပဵၼ်ႁင် ဝူင်ႈသွင်ဝူင်ႈ လိူၼ်သွင်လိူၼ် မၼ်းပဵၼ်ႁင် ဢၼႃႇၵၢတ်ႈမိူဝ်းၼႃႈ ၵၢၼ်ယူႇၵိၼ်ၸွမ်းၵၼ် မၼ်းၸႂ်ႈယူႇဝၼ်းလဵဝ် ဝူင်ႈလဵဝ် လိူၼ်လဵဝ် ပီလဵဝ်။ ပေႃးၸိူင်ႉၼင်ႇၼၼ် ဢမ်ႇပဵၼ်ပုၼ်ႈၽွၼ်းလီလႄႈ ဢမ်ႇလႄႇၵၼ်တေၸႃႉ တေၼႃႈႁိူၼ်းမိူဝ်ႈၽုၵ်ႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉ ဢွၵ်ႇတႃႉပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁႅၼ်းၶူဝ်းလဵင်း ၵႂႃႇၵႃႉမိူင်းၵႆ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉ ဢွၵ်ႇတိုၵ်းယိုဝ်း ဢမ်ႇလီႁဵတ်းၶႃႈ တေလႆႈလူႉသုမ်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉၶႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉ သိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈႁွမ်းပွင်လႆႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပီႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၵေႃႈလႆႈၶႃႈ တီႈဝၢၼ်ႈႁူၺ်ႈၽႃၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼႆလႄႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ၶိုၼ်ႈပႃး ၶိင်ႇၼႃႇလီႇၵွင်ႈ မူင်းယၢမ်းမျၢတ်ႈၵေႃႈ ႁူပ်ႉထူပ်းၺႃး ၼင်ႇပၢတ်ႇ 16 ၶႃႈ။ ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း လွင်ႈၽုၵ်ႇလွင်ႈသွမ်ႈဢဝ်လွၼ်ႉ လွင်ႈၽုၵ်ႇလွင်ႈသွမ်ႈ ဢဝ်လမ်ႇဢဝ်ထူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၵႂႃႇၼႃႈ။ မိူဝ်ႈၽုၵ်ႈပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်း မႂ်ႇဝႃႈ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶၢမ်ႈမိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း ႁူမ်ႈႁွမ်းပွင်ဝုတ်ႉထုငိုၼ်းတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ။ ယူႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလၢႆးၶၢမ်ႈမိူင်းၵိုင်ၶႃႈ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း ႁူမ်ႈႁွမ်းပွင်လႆႈတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ မိူင်းတႆးၵေႃႈ ႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင်ၶႃႈ။ ၼုင်ႈၶူဝ်းလဵင်းသီပိူၵ်ႇမၢၵ်ႇၸွၵ်းဝႃႈ သီလိူင်ထဝ်ႈဝႃႈ သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ်သီလိူင်ဝႃႈ သီၶမ်းသီၶွင်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႃႈ ႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်းဢိတ်းၼိုင်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ် ပႆၵႂႃႇၵႃႉၵႃႉၶၢႆ ၸႃႉၸိူဝ်းၼႆႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တီႈလႆႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၼ်ဝႃႈၼၼ်ႉ မီးပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ၸႂ်ႁွတ်ႈၵႂႃႇၽႅဝ် ၸႂ်ၸၢမ်းႁပ်ႉၶၢမ်ႇ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇ ဢဝ်ၽွၼ်းလီ ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၼၼ်ႉ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။